မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၵူႈတူၼ်ၵူႈပႃး။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈပၼ်ႁႅင်းၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇ တွၼ်ႈၵူႈလွင်ႈ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်း တီႈဢၼ်ငဝ်းလၢႆး တီႈဢၼ်ပဵၼ်ပၢင်တိုၵ်းၵၼ်ယူႇ ၶူဝ်းၼႃႈသိုၵ်း လေႃႇတိုၵ်းၵၼ်ယူႇ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၶႃႈၼေႃႈ။ လႆႈဝႃႈပဵၼ် ၶၢဝ်ႇငၢဝ်း လိုဝ်ဝႃႈ ငဝ်းလၢႆးၼွၵ်ႈမိူင်း တီႈဢၼ်ပဵၼ်မိူင်းၼိုင်ႈလႄႈ မိူင်းၼိုင်ႈၼၼ်ႉ တီႈဢၼ်တိုၵ်းၵၼ်ႁၢဝ်ႈႁႅင်း ၼၼ်ႉၵေႃႈ လႆႈမီးၵၢၼ်ၸႂ်ႉ လၢၵ်ႈၼၢၵ်ႈ ขีปนาวุธ ပိူင်တႅၵ်ႈလူင်မၼ်းၵေႃႈ ႁဝ်းဝႃႈ ႁိူဝ်းမိၼ်ၽၢႆတိုၵ်း ၼိူဝ်ၵၢင်ႁၢဝ် ႁဝ်းဝႃႈၼႆၼေႃႈ။ ႁိူဝ်းမိၼ်ၽၢႆတိုၵ်း ၼိူဝ်ၵၢင်ႁၢဝ်ၼႆႉ ၶႃႈႁဝ်းတေမႃးလၢတ်ႈလူၺ်ႈလွင်ႈ တီႈၵႂႃႇတီႈမႃးမၼ်း ဝႃႈပဵၼ်မိူင်းဢၼ် ၵူႈမိူင်းမိူင်း မၼ်းၵေႃႈ ၵူႈၽူႈၼမ်းၵူႈၸၢဝ်းၶိူဝ်း လႆႈပၵ်းတႃပႂ်ႉတူၺ်းယူႇ ၼၼ်ႉၵေႃႈ ဢမ်ႇဝဵတ်ႉလွတ်ႈလႆႈ မိူင်းရတ်ႉသျႃးၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 15 လိူၼ်ထီႉ 7 2026 ၼၼ်ႉၼႃႇၶႃႈၼေႃႈ။ မႅၼ်ႈမႃးၼႂ်းဝၼ်းပုတ်ႉၼႃႇၶႃႈၼေႃႈ။ ၶၢဝ်ႇၸၢႆးဝၼ်း ၶျွင်ႈၶၢဝ်ႇ ၶိုၵ်ႉတွၼ်းၵူႈလွင်ႈ ၵဵဝ်ႇၵပ်းလွင်ႈႁူဝ်ၶၢဝ်ႇၶေႃႈၼႆႉၶႃႈ တေဢဝ်မႃးတေႃႇတႆႇပိုၼ်ၽၢဝ်ႇ ပဵၼ်ၽႃႇသႃႇၵႂၢမ်းတႆး ၵႂၢမ်းလၢတ်ႈ ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ၼႂ်းပွတ်းပိုၼ်ႉၵူႈၸၢဝ်းၶိူဝ်း ၼၼ်ႉၵေႃႈ တီႈဢၼ်ပဵၼ်လုၵ်ႈပဵၼ်လၢၼ် ပဵၼ်ပႃႈ တဵမ်ၼႃႉ တဵမ်လုင်း တဵမ်ဢႃ ၵူႈၵေႃႉ ၽူႈတီႈမီးတၢင်းသူၼ်ၸႂ် ပႃးဝႃႇသၼႃႇ တိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်းၼၼ်ႉၼႃႇၶႃႈၼေႃႈ။ ၶႃႈတေပႃးပေႃႈမႄႈပီႈၼွင်ႉၶဝ် မႃးလၢတ်ႈလူၺ်ႈလွင်ႈ ၵၢၼ်ႁိူဝ်းမိၼ် ၼၼ်ႉၵေႃႈ ၽၢႆတိုၵ်းၼိူဝ်ၵၢင်ႁၢဝ် ၼႂ်းမိူင်းရတ်ႉသျႃးၼႃႇၶႃႈၼေႃႈ။ တႃႇလဵဝ် ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၶႃႈၼႃႇ မီးမိူင်းရတ်ႉသျႃးၼႆႉၶႃႈၼေႃႈ လႆႈဝႃႈပဵၼ်မိူင်းတီႈဢၼ်မီးၵွင်တပ်ႉ ဢဵၼ်ႁႅင်းယႂ်ႇသေဢမ်ႇၵႃး ၵမ်းၼႆႉ ရတ်ႉသျႃးၼႆႉ လႆႈမီးၵၢၼ် ပိူၼ်ႈႁွင်ႉဝႃႈ လႆႈမီးၵၢၼ်သိူမ်ၼႃႇၶႃႈၼေႃႈ။ မၢႆၵႂၢမ်းဝႃႈ လႆႈမီးၵၢၼ်ႁဵတ်းႁိူဝ်းမိၼ် မၼ်းၵေႃႈ လႆႈတိတ်းတင်ႈ တူဝ်ၸပ်းသၼ်ယၢၼ်း ရေႇတႃႇ ဢဝ်ပႅပ်ႇဢၼ်ၶိုတ်းၵၢပ်ႈလႄႈ ၵၢပ်ႈပၢၼ်မႂ်ႇၶိုၼ်ႈထႅင်ႈ ၼင်ႇႁိုဝ် ႁိူဝ်းမိၼ် ဢၼ်တီႈရတ်ႉသျႃးလႆႈတိတ်းတင်ႈ ရပူပ်ႇမႂ်ႇၼႃႇၶႃႈၼေႃႈ။ ရပူပ်ႇမႂ်ႇၼၼ်ႉၵေႃႈ မၢႆၵႂၢမ်းဝႃႈ တိတ်းတင်ႈ တူဝ်သၼ်ယႃး တူဝ်ယိုဝ်းထႅင်ႈ မၼ်းၸင်ႇဝႃႈ ပိူၼ်ႈႁွင်ႉဝႃႈ ႁူဝ်လူပ်းၼိဝ်းၶလီးယႃးၼႃႇၶႃႈၼေႃႈ။ ႁူဝ်လူပ်းၼိဝ်းၶလီးယႃးၼၼ်ႉၵေႃႈ မၼ်းပွင်ႇဝႃႈ မၢၵ်ႇၼႆႉ မိူဝ်ႈပူၼ်ႉမႃး ႁိူဝ်းမိၼ်ၼႆႉ တႃႇၼိုင်ႈလမ်း ႁဝ်းဝႃႈၼႆ ပုင်ႇတႅၵ်ႈမၼ်းၶႃႈၼေႃႈ မီးတိတ်းတင်ႈယူႇတီႈ ႁူဝ်လူပ်းၼိဝ်းၶလီးယႃး လူင်းမၢၵ်ႇလူင်းဝၢင်းယူႇတီႈႁႃႈႁူၺ်ႇ။ ၵမ်းၼႆႉ မႃးထႅင်ႈ ၼႂ်းယုၵ်ႉၵၢပ်ႈပၢၼ်မႂ်ႇမိူဝ်ႈလဵဝ်ၼႆႉၶႃႈၼႃႇ ရတ်ႉသျႃးၶဝ်ၼႆႉ လႆႈမီးၵၢၼ်ပပ်ႉတူဝ်ၶိုၼ်ႈ ၼၼ်ႉၵေႃႈ လႆႈမီးၵၢၼ်ၸႂ်ႉပၢႆးဝူၼ်ႉပၢႆးပိင်ႇၺႃႇ သၢင်ႈႁဵတ်းႁိူဝ်းမိၼ်တူဝ်ၼႆႉၶိုၼ်ႈမႃးထႅင်ႈ ပေႃးႁွင်ႉဝႃႈ ပေႃႇရိသတ်း ၼၼ်ႉၵေႃႈ ႁူင်းငၢၼ်းတီႈဢၼ်ႁဵတ်းႁိူဝ်းမိၼ်ၼႆႉၶႃႈၼႃႇ။ ၽၢႆႇတၢင်းၵွင်တပ်ႉဢဵၼ်ႁႅင်းရတ်ႉသျႃး မၼ်းၵေႃႈ လႆႈမီးၵၢၼ်ၶဝ်ႈၵႂႃႇသႂ်ႇ ႁူဝ်လူပ်းၼိဝ်းၶလီးယႃး ႁူဝ်လူပ်းၼိဝ်းၶလီးယႃး တီႈပဵၼ်တႃႇသီႇလုၵ်ႈ ပဵၼ်ႁႃႈလုၵ်ႈ ၼၼ်ႉၵေႃႈ တႃႇႁႃႈလုၵ်ႈ ပဵၼ် 10 လုၵ်ႈၼႃႇၶႃႈၼေႃႈ။ ဢမ်ႇၼၼ်ၵေႃႈ တူဝ်ၸပ်းသၼ်ယႃး ရေႇတႃႇ ႁိူဝ်းမိၼ်ၼႆႉၶႃႈၼႃႇ တူဝ်ၸပ်းသၼ်ယႃးမၼ်းၼႆႉ မီးယူႇတီႈသွင်တီႈ ႁိုဝ်ဝႃႈသၢမ်တီႈ ၽၢႆႇတၢင်းႁိူဝ်းမိၼ်ၼႆႉၶႃႈ။ ၵမ်းၼႆႉၵေႃႈ တိတ်းၽိူမ်ႉထႅင်ႈ သႂ်ႇၶဝ်ႈၵႂႃႇထႅင်ႈ မွၵ်ႈႁေ ႁႃႈတီႈၼႆႉၶႃႈ။ လႆႈဝႃႈပဵၼ်ၵၢၼ်တဵမ်ၽွမ်ႉ ၼၼ်ႉၵေႃႈ တွၼ်ႈတႃႇႁိူဝ်းမိၼ်လမ်းၼႆႉ ႁွင်ႉဝႃႈ Su-35 ၼႃႇၶႃႈၼေႃႈ။ ပဵၼ်ႁိူဝ်းမိၼ် တီႈဢၼ်လူင်းလႅၼ်ႇတိုၵ်း ၽၢႆႇၼိူဝ်ၵၢင်ႁၢဝ် ပိူၼ်ႈႁွင်ႉ ၼူၵ်ႉမိၼ်လူင်းလႅၼ်ႇၼႃႇၶႃႈၼေႃႈ။ မီးထႅင်ႈ Su-30 SM2 ၼႃႇၶႃႈၼေႃႈ။ ပဵၼ်ႁိူဝ်းမိၼ်မဵဝ်းလဵဝ်ၵၼ်ၼၼ်ႉလႄႈ တႄႇၵမ်းၼႆႉ ႁိူဝ်းမိၼ်ၼႆႉ မၼ်းလႆႈၸႂ်ႉ ႁူဝ်လူပ်းၼိဝ်းၶလီးယႃး ၸႂ်ႉတိတ်းတင်ႈ ရေႇတႃႇ ယူႇၼႂ်းတူဝ်မၼ်းထႅင်ႈ ၼင်ႇႁိုဝ်ပေႃးတေလႆႈမီး ၵၢၼ်လူင်းလႅၼ်ႇ ၽၢႆႇတိုၵ်းၼိူဝ်ၵၢင်ႁၢဝ်လႄႈ မိၼ်ၸွတ်ႇလႆႈၵႂႃႇၼိူဝ်ၵမ်ႇၽႃႇ တင်းၼိူဝ်ၵၢင်ႁၢဝ်ၼႆႉၶႃႈ။ မိူင်းရတ်ႉသျႃးၼၼ်ႉၼႃႇ ၵွင်တပ်ႉဢဵၼ်ႁႅင်းရတ်ႉသျႃးၼၼ်ႉ လႆႈမႃးၸႂ်ႉႁိူဝ်းမိၼ်သုတ်းယွတ်ႈ ပဵၼ်ႁိူဝ်းမိၼ်တီႈလူင်းလႅၼ်ႇၽၢႆႇတိုၵ်း တၢင်းၼိူဝ် ၵႂၢမ်းထႆးဝႃႈ ၽၢႆႇတိုၵ်းတၢင်းဢႃႇၵၢတ်ႇလႄႈ ၽၢၵ်ႇၽိုၼ်းလိၼ် မၢႆၵႂၢမ်းဝႃႈ တိုၵ်းၽၢႆႇၼိူဝ်ၵၢင်ႁၢဝ်လႆႈထႅင်ႈ တိုၵ်းၽၢႆႇတၢင်းတႂ်ႈလိၼ်လႆႈထႅင်ႈ ပေႃးဝႃႈမီးၽူႈၶဵမ်ၶဝ်ႈမႃးၼႆ ႁိူဝ်းမိၼ်တူဝ်ၼႆႉ သွႆလႆႈၵမ်းလဵဝ်ၶႃႈ။ ၽွမ်ႉတီႈတေသွႆပိၼ်ႈလႆႈ ယိုဝ်းႁႂ်ႈမၼ်းတႅၵ်ႇပႅတ်ႈၵမ်းလဵဝ်ၵေႃႈလႆႈၶႃႈ။ ၵွပ်ႈပိူဝ်ႈၼႆသေလႄႈ ႁိူဝ်းမိၼ်ရတ်ႉသျႃး ၸိုဝ်ႈႁွင်ႉဝႃႈ သူ-34 ၼၼ်ႉၵေႃႈ သူ-30 SM-2 ၼႆႉပဵၼ်ႁိူဝ်းမိၼ်တီႈဢၼ် ရတ်ႉသျႃးၶဝ်လႆႈမႃး ပိုၼ်ၽၢဝ်ႇ ပျႃးၼႄထႅင်ႈၵမ်းၼိုင်ႈဝႃႈ လႆႈတိတ်းတင်ႈ ႁူဝ်လူပ်းၼိဝ်းၶလီးယႃး ၼၼ်ႉၵေႃႈ လႆႈတိတ်းတင်ႈ ရေႇတႃႇ ႁႂ်ႈမၼ်းလွပ်ႈၵၼ်။ ပေႃးဝႃႈမၼ်းလွပ်ႈၵၼ်ၼႆ ပေႃးဝႃႈမီးၽူႈၶဵမ်ၽၢႆႇတၢင်းတၢၼ်း တၢင်းတူၵ်း တၢင်းဢွၵ်ႇ ၵႃႈလႆႈသိမ်းဝႃႈ ၶိုၼ်ႈမႃးတီႈၸမ်တီႈၵႆၼႃႇ တူဝ်သၼ်ယႃးရေႇတႃႇၶွင်ႁိူဝ်းမိၼ်တူဝ်ၼႆႉ မၼ်းတေၺႅပ်းလႆႈၵမ်းလဵဝ်။ ပေႃးၺႅပ်းလႄႈၵေႃႈ မၼ်းတေယိုဝ်းပဝ်ႉသႂ်ႇ ၽူႈၶဵမ်ၼၼ်ႉၵမ်းလဵဝ်။ ပေႃးယိုဝ်းပဝ်ႉသႂ်ႇၽူႈၶဵမ်ၼၼ်ႉပုပ်ႉၼႆ မႃးပပ်ႉၼႆ ၵူတ်းပပ်ႉၼႆ ၽူႈၶဵမ်ၼႆႉ ၺႃးသွႆၵမ်းလဵဝ်။ ၵွပ်ႈပိူဝ်ႈၼၼ်လႄႈ ႁိူဝ်းမိၼ်တူဝ်ၼႆႉ လႆႈဝႃႈပဵၼ်ႁိူဝ်းမိၼ်တီႈဢၼ်လူင်ႉလႅၼ်ႇ ဢၼ်တီႈရတ်ႉသျႃးၶဝ် ႁွင်ႉဝႃႈ ၽၢႆႇတိုၵ်းၼိူဝ်ၵၢင်ႁၢဝ်ၼႆႉ ယွမ်းႁပ်ႉဝႃႈတူဝ်ၼႆႉ သုတ်းယွတ်ႈၵၢၼ်မိၼ်ၼႃႇ သုတ်းယွတ်ႈၽုင်မိၼ် ႁိူဝ်း သူ-34 ထိုင် သူ-30 SM-2 ၶွင်မိူင်းရတ်ႉသျႃးၼႆႉၶႃႈၼႃႇ ၽၢႆႇၼႂ်းၵွင်တပ်ႉဢဵၼ်ႁႅင်းရတ်ႉသျႃးၼႆႉ ၼႂ်းပီ 2569 ၼၼ်ႉၵေႃႈ ပီ 2026 ၼႆႉ ၽၢႆႇၼႂ်းပီၼႆႉၶႃႈၼႃႇ 2025-26 မႃးၼႆႉ ၵွင်တပ်ႉဢဵၼ်ႁႅင်းရတ်ႉသျႃး မိူင်းရတ်ႉသျႃးၼႆႉ လႆႈမီးၵၢၼ်တြဵမ်းတူဝ် လႆႈမီးၵၢၼ်တြဵမ်းၽွမ်ႉ လႆႈမီးၵၢၼ်ႁဵတ်းလၢၵ်ႈၼၢၵ်ႈၵွင်ႈၵၢင်ႇ ပိူဝ်ႈတႃႇတေ လေႃႇတိုၵ်းၽူႈၶဵမ်ၶွင်ၶဝ် ဢမ်ႇၼၼ်ၵေႃႈ ပိူဝ်ႈတႃႇတေပျႃးႁႂ်ႈႁၼ် ပီႈၼွင်ႉၵူႈၸၢဝ်းၶိူဝ်း ၵွင်တပ်ႉဢဵၼ်ႁႅင်းၵူႈမိူင်း ႁႂ်ႈပေႃးလႆႈႁၼ်ဝႃႈ ရတ်ႉသျႃးၼႆႉပဵၼ်ၵွင်တပ်ႉဢဵၼ်ႁႅင်းယႂ်ႇ လႄႈပဵၼ်မႁႃႇဢမ်းၼၢတ်ႈ မိူၼ်ၵၼ်ၶႃႈၼႃႇ ဢၼ်တပ်းသွင် လွင်းမႃးၸၢၵ်ႇဢမေႇရိၵၢၼ်ႇၶႃႈၼႃႇ။ ၵွပ်ႈၼႆသေလႄႈ ရတ်ႉသျႃးၼႆႉ ၽႂ်ၽႂ်ၵေႃႈ တၢၼ်ႇတၼ်ႇယၢင်ႇၼႆႉ ဢမ်ႇပေႃးၶႂ်ႈ ၶႅင်ႉၶႅင်ၵၢဝ်ႇတေႃႇၶဝ်။ ၼိုင်ႈ ႁိူဝ်းလမ်ၼမ်ႉ ၶပ်းၶိူၼ်ႈတူၺ်းၼိဝ်းၶလီးယႃး တီႈၶဝ်ဝႃႈၼၼ်ႉၶႃႈၼႃႇ။ သွင် ၶီႇပၼႃးဝုတ်ႉ ဢၼ်ယိုဝ်းလႆႈပဵၼ် 500 ထိုင် 1000 လၵ်းမၢႆးထလေး ၶွင်မိူင်းရတ်ႉသျႃး။ သၢမ် တူဝ်ပွင်ၵၼ်ၽေးတၢင်းဢႃႇၵၢတ်ႇ တူဝ်ယိုဝ်းသၵတ်း ႁွင်ႉဝႃႈ S-400 ၶွင်မိူင်းရတ်ႉသျႃး မီးၽွမ်ႉ။ ၵွပ်ႈပိူဝ်ႈၼႆသေလႄႈ ၵွင်တပ်ႉဢဵၼ်ႁႅင်းၼႃႈၼႆႉ ၽၢႆႇမိူင်းလႂ် ပေႃးဝႃႈ တေဢၢၼ်းၶဝ်ႈမႃးလေႃႇတိုၵ်းမိူင်းရတ်ႉသျႃး တေဢၢၼ်းၶဝ်ႈမႃးၸႂ်ႉႁိူဝ်းမိၼ် ၽၢႆႇတိုၵ်းၼိူဝ်ၵၢင်ႁၢဝ် ပေႃးဝႃႈတေၶဝ်ႈမႃးၼႆ တွင်ႈၽၢၼ်ႇႁိူဝ်းမိၼ် တီႈဢၼ်မိူင်းရတ်ႉသျႃး ႁိုဝ် ၵွင်တပ်ႉရတ်ႉသျႃးၼႆႉ ယုၵ်ႉယွင်ႈၶိုၼ်ႈပဵၼ် ၼူၵ်ႉတီႈဢၼ် လူင်ႉလႅၼ်ႇလႄႈ ဢၼ်မိၼ်ၶႅၼ်ႇတီႈသုတ်း ၽၢႆႇၼိူဝ်ၵၢင်ႁၢဝ် ၽၢႆႇၼႂ်းၵွင်တပ်ႉဢဵၼ်ႁႅင်းရတ်ႉသျႃး ၼၼ်ႉၵေႃႈ ႁိူဝ်းမိၼ်တိုၵ်းၽၢႆႇၼိူဝ်ၵၢင်ႁၢဝ် သူ-34 ႁိုဝ်ဝႃႈ သူ-30 SM-2။ ႁိူဝ်းမိၼ်တူဝ်ၼႆႉ ပဵၼ်ႁိူဝ်းမိၼ်တီႈဢၼ် တိုၵ်းၽၢႆႇၼိူဝ်ၵၢင်ႁၢဝ်လႄႈ မၼ်ႈၸႂ်လႄႈ ၶႅင်ၵႅင်ႇႁၢဝ်ႈႁႅင်းတီႈသုတ်း ၵႂၢမ်းဝႆးၵေႃႈဝႆးတီႈသုတ်း။ ၵွပ်ႈၼႆသေလႄႈ ႁိူဝ်းမိၼ်တူဝ်ၼႆႉ ပေႃးႁဝ်းမႃးလၢတ်ႈတႅၵ်ႈတူၺ်း ႁိူဝ်းမိၼ်ၽၢႆႇတိုၵ်းၼိူဝ်ၵၢင်ႁၢဝ် ၶွင်မိူင်းဢမေႇရိၵၢၼ်ႇ ဢၼ်ၵျႃႉလႄႈလူင်ႉလႅၼ်ႇတီႈသုတ်း ႁိူဝ်းမိၼ်ၽၢႆႇတိုၵ်းၼိူဝ်ၵၢင်ႁၢဝ် ၶွင်မိူင်းဢမေႇရိၵၢၼ်ႇၼႆႉ မီး F-22 ရႅပ်ႉတႃႇ။ ၼႂ်းၵမ်ႇၽႃႇၼႆႉ မီးမိူင်းဢမေႇရိၵၢၼ်ႇမဵဝ်းလဵဝ်။ ႁိူဝ်းမိၼ်တိုၵ်းတူဝ်ၼႆႉ ၵျႃႉတီႈသုတ်း လူင်ႉလႅၼ်ႇတီႈသုတ်း။ ပေႃးဝႃႈလႆႈၶိုၼ်ႈၵၢၼ်ၼိူဝ်ၵၢင်ႁၢဝ်ၼႆႉ ၵူႈမိူင်းမိူင်းၼႆႉၵေႃႈ တေယဝ်ႉၵႂႃႇႁိူဝ်းမိၼ် 22 ရႅပ်ႉတႃႇၼၼ်ႉၵူၺ်း။ တႄႇဝႃႈ ႁိူဝ်းမိၼ်တီႈဢၼ်ရတ်ႉသျႃးၶဝ်လႆႈမႃး သိူမ်ဢဵၼ်ႁႅင်း သႂ်ႇရေႇတႃႇၶဝ်ႈၵႂႃႇၼၼ်ႉ ပိူဝ်ႈတႃႇတေႁဵတ်းႁႂ်ႈမၼ်းၵျႃႉလိူဝ်ၵဝ်ႇ သင်ပဵၼ်ၽူင်းၼႆၵေႃႈ တေႁဵတ်းၽူင်းဢၼ်ႁႂ်ႈမၼ်းၵျႃႉၵႂႃႇထႅင်ႈ ဢၼ်မၼ်းလဵၼ်ႈလီၵႂႃႇထႅင်ႈ ဢၼ်မၼ်းႁႅင်းၵႂႃႇထႅင်ႈ ဢၼ်မၼ်းပဵၼ်ၽူင်း ႁိုဝ်ဝႃႈပဵၼ်ၶွင်ၸႂ်ႉ ၶွင်သွႆ တီႈဢၼ်ၶိုတ်းၵၢပ်ႈၵပ်းပၢၼ်မႂ်ႇ ၵႃႈၶၼ်ၵႂႃႇတီႈၵႃႈထႅင်ႈၼၼ်ႉ မၼ်းပုင်တႅၵ်ႈမၼ်းမႃး ပၵ်းပိူင်ပုင်တႅၵ်ႈလႄႈ မၢႆၵႂၢမ်းဝႃႈပဵၼ်ၸိူင်ႉၼၼ်။ ရတ်ႉသျႃးၼၼ်ႉ ထိုင်တီႈလႆႈမႃးပျႃးၼႄ ၵၢၼ်ႁဵတ်းႁိူဝ်းမိၼ် ၵၢၼ်တီႈဢၼ်ႁဵတ်းႁိူဝ်းမိၼ်တိုၵ်း ၽၢႆႇၼိူဝ်ၵၢင်ႁၢဝ် လႆႈၸႂ်ႉ ပေႃႇရိသတ်း ႁိုဝ်ဝႃႈ လူင်းငၢၼ်းၼၼ်ႉ ႁဵတ်းၶိုၼ်ႈမႃးထႅင်ႈ။ ၼၼ်ႉၵေႃႈ လႆႈၸႂ်ႉသိူမ် ၵႂၢမ်းဝႆး လႆႈၸႂ်ႉသိူမ် ဢၼ်တၼ်းသမႆ လႆႈၸႂ်ႉသိူမ် ရေႇတႃႇ သၼ်ယႃး တူဝ်ၸပ်း တူဝ်ၺွပ်းလႆႈၼၼ်ႉ ၽၢႆႇလွပ်ႈလွပ်ႈႁိူဝ်းမိၼ်ၼၼ်ႉ လႆႈႁဵတ်းဝႆႉႁႂ်ႈမၼ်းသုတ်းယွတ်ႈ လႄႈ ႁႂ်ႈမၼ်းလွပ်ႈမူတ်း ၽူႈၶေႇမႃးတင်းလၢႆ သီႇဝႃႈ ပၢင်ပၼ်ႇမူၼ်းၼႆႉ ႁၼ်မူတ်း။ တၢင်းၵႆမၼ်းၼႆႉ ယိုဝ်းလႆႈ 1000 လၵ်းမၢႆးထလေး ဢမ်ႇၼၼ်ၵေႃႈ ၽၢႆႇတၢင်းၽူႈၶေႇၶဝ်ႈမႃး 5000 လၵ်းမၢႆးထလေး ဢမ်ႇၼၼ်ၵေႃႈ 3000 လၵ်း 2000 လၵ်းမၢႆးထလေး 1000 လၵ်းမၢႆးထလေး တိုၵ်ႉလႅၼ်ႈၶဝ်ႈမႃး ၽၢႆႇတၢင်းၼိူဝ်ၵၢင်ႁၢဝ်ၼႆႉ ပိူၼ်ႈႁွင်ႉတၢင်းဢႃႇၵၢတ်ႇၼႃႇၶႃႈ။ ႁိူဝ်းမိၼ်တူဝ်ၼႆႉ Su-34 ႁိုဝ်ဝႃႈ Su-30SM2 ၼႆႉ လႆႈတူၺ်းထိုင် သၼ်ယႃးသူင်ႇၵႂႃႇႁၼ်မူတ်းယဝ်ႉ ယိုဝ်းလွၵ်ႇပဝ်ႉလႆႈ ၸွမ်းၵၼ် မႃးပုပ်ႉ သၼ်ယႃး ရေႇတႃႇ ၸပ်းလႆႈ ၺွပ်းလႆႈမူတ်းဢႃႉ။ ပႂ်ႉယိုဝ်းႁႂ်ႈမၼ်းမႅၼ်ႈယမ်း မဵဝ်းလဵဝ်ၵူၺ်း။ ႁိူဝ်းမိၼ်တူဝ်ၼႆႉ ပဵၼ်ႁိူဝ်းမိၼ်တီႈဢၼ် မိူင်းရတ်ႉသျႃးၼၼ်ႉၼႃႇ ၵွင်တပ်ႉရတ်ႉသျႃးၼႆႉ လႆႈမၼ်ႈၸႂ် ၼိူဝ်ႁိူဝ်းမိၼ်တူဝ်ၼႆႉ ပေႃးဝႃႈၽၢႆႇတိုၵ်း ၼိူဝ်ၵၢင်ႁၢဝ်ၼႆႉ မိူင်းၼႆႉ ၶႂ်ႈဝႃႈ တၢၼ်ႈတူဝ်ၼႆႉ ၵွပ်ႈၼႆသေလႄႈ ႁိူဝ်းမိၼ်မိူင်းရတ်ႉသျႃးၼႆႉ မီးယူႇတီႈတူဝ်ၼႆႉ မီး Su-34 Su-30SM2 မီး Su-57 ႁိူဝ်းမိၼ်ၼႆႉၶႃႈ ဢၼ်ပဵၼ်ႁိူဝ်းမိၼ်ၽၢႆႇတိုၵ်း ႁိူဝ်းမိၼ်တၢင်ႇၵူၼ်း ႁိူဝ်းမိၼ်ယင်းမီးဢၼ် ပိုၵ်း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  ပၢၼ်ၼၼ်ႉတႄႉ ဢမ်ႇလၢတ်ႈထိုင်ယဝ်ႉ။ ဢၼ်ၼၼ်ႉ ႁိူဝ်းမိၼ်ၽၢႆႇ တွၼ်ႈတႃႇတေ တၢင်ႇၵူၼ်း တၢင်ႇၶဝ်ႈၶွင်မၢၵ်ႇမိုဝ်းၸိုၼ်းယၢမ်း ထႅမ်ဢဵၼ်ႁႅင်း ဢၼ်ၼၼ်ႉၵေႃႈ ၵႂႃႇတပ်ႉၼိုင်ႈလႄႈတပ်ႉၼိုင်ႈၼၼ်ႉ ပဵၼ်ထႅင်ႈမဵဝ်းၼိုင်ႈ ဢၼ်ၼၼ်ႉၶႃႈၼႃႇ။ တႄႇႁိူဝ်းမိၼ်တိုၵ်းၽၢႆႇၼိူဝ်ၵၢင်ႁၢဝ်ၼႆႉ ပိူၼ်ႈႁွင်ႉဝႃႈ ၼူၵ်ႉလဵၵ်းၼႃႇၶႃႈၼေႃႈ၊ ၼူၵ်ႉလဵၵ်းၶႃႈၼႃႇ၊ မိၼ်လႆႈ တွတ်ႇၵႂႃႇတၢင်းၼိူဝ်ၵၢင်ႁၢဝ်ၼႆႉ ပိၼ်ႈသၢႆႉပိၼ်ႈၶႂႃ တိုၵ်းလႆႈ ၽၢႆႇၼိူဝ်ၵၢင်ႁၢဝ်ၼႆႉ တဵမ်တီႈ။ မၢၵ်ႇမႃးတင်းလၢႆ ၽူႈၶေႇမႃးတင်းလၢႆ တူၺ်းႁၼ်မူတ်း လွပ်ႈလွပ်ႈ တူၺ်းႁၼ်မူတ်းၶႃႈ တင်းၶၢင်ႈ တင်းတူၵ်း တင်းၸၢၼ်း တင်းဢွၵ်ႇ။ ႁိူဝ်းမိၼ်တူဝ်ၼႆႉ ၽိၵ်းသၢႆႉ ၽိၵ်းၶႂႃ ပိၼ်ႈၼႃႈပိၼ်ႈလင်လႆႈမူတ်း။ ယိုဝ်းၽၢႆႇၼိူဝ်ၵၢင်ႁၢဝ်ၼႆႉ ၶႂၢမ်းရဵဝ်းၼႆႉ ဝႆးတီႈသုတ်း လွၵ်ႉပဝ်ႉလႆႈ ယိူင်းဢၢၼ်းတီႈတိုၵ်းလႆႈၽူႈၶေႇၼၼ်ႉ ၸႂ်ႉၶၢဝ်းယၢမ်းပႅပ်ႉလဵဝ် သၢႆၽႃႉလႅပ်ႈ ႁိူဝ်းမိၼ်တူဝ်ၼႆႉ လႆႈဝႃႈ လူင်းလႅၼ် ၵျႃႉဢၼ်တီႈသုတ်း သုတ်းယွတ်ႈၶွင်မိူင်းရတ်ႉသျႃး။ ၵမ်းၼႆႉ လႆႈမႃးပိုၼ်ၽၢဝ်ႇ ပျႃးၼႄ ၵူႈမိူင်းမိူင်း ႁႂ်ႈလႆႈႁူႉလႆႈႁၼ်ဝႃႈ ႁိူဝ်းမိၼ်ရတ်ႉသျႃး Su-34 ႁိုဝ် Su-30SM2 ၼႆႉ ပဵၼ်ႁိူဝ်းမိၼ်တီႈသုတ်းယွတ်ႈ လႆႈမႃးတိတ်းတင်ႈ ရေႇတႃႇ တူဝ်ၸပ်းသၼ်ယႃးမႂ်ႇ ၼႃႇၶႃႈၼေႃႈ။ တွၼ်ႈတႃႇၵဵဝ်ႇၵပ်းၼႂ်းလွင်ႈ ႁိူဝ်းမိၼ်ၶွင်မိူင်းရတ်ႉသျႃး ၼၼ်ႉၵေႃႈ ပိူၼ်ႈႁွင်ႉဝႃႈ ၼူၵ်ႉသၢႆၽႃႉလႅပ်ႈ မိူင်းရတ်ႉသျႃး ၼႃႇၶႃႈၼေႃႈ။ ၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇၶိုင်ႈတွၼ်းၵူႈလွင်ႈၼၼ်ႉၵေႃႈ လႆႈမႃးတေႃႇတႆႇပိုၼ်ၽၢဝ်ႇ လၢတ်ႈလူၺ်ႈလွင်ႈႁိူဝ်းမိၼ်ရတ်ႉသျႃး ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵူႈၸဝ်ႈၵူႈတူၼ်ၵူႈပႃး ၼႂ်းမိူင်းတႆးပွတ်းပိုၼ်ႉ ၼုမ်ႇႁၢႆးၸၢႆးယိင်း ပႃႈၼႃႉလုင်းဢႃ ၸဵမ်ထဝ်ႈၸဵမ်ၼုမ်ႇ ၵူႈၸဝ်ႈၵူႈတူၼ်ၵူႈပႃး ၽူႈတီႈဢၼ် သူၼ်ၸႂ်ပႃးဝႃႇသၼႃႇ တိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ၼႂ်းယုၵ်ႉၵပၢၼ်မႂ်ႇ ၼႂ်းၵပၢၼ်တီႈ သူဝ်ႇသျႄႇမီႇတီႇယႃႇ တီႈဢၼ် လူၺ်ႈလွင်ႈၵူႈၵေႃႉၵူႈၵူၼ်းၵူႈၸၢဝ်းၶိူဝ်း လူဝ်ႇလႆႈႁူႉ လူဝ်ႇလႆႈႁၼ် လူဝ်ႇလႆႈတိတ်းတၢမ်း ၼၼ်ႉ မၼ်းပဵၼ်လူၺ်ႈလွင်ႈ ၼႂ်းၵပၢၼ်မႂ်ႇ ၼႂ်းၵမ်ႇၽႃႇမႂ်ႇ ဝႃႈ ငဝ်းလၢႆးၼွၵ်ႈမိူင်းလႄႈ ဝၢၼ်ႈမိူင်းၼၼ်ႉ ပဵၼ်ၸိူင်ႉႁိုဝ်၊ ၵၢၼ်တိုၵ်းလႄႈ ယိုဝ်းၵၼ် ထူဝ်းၼႃႈသိုၵ်း လေႃႇတိုၵ်းၵၼ်ၼၼ်ႉ မၼ်းႁၢဝ်ႈႁႅင်း ပေႃးတၢၼ်ႇႁိုဝ်ၼႆ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇၶိုင်ႈတွၼ်းၵူႈလွင်ႈ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်း ဢမ်ႇၼၼ်ၵေႃႈ ၵဵဝ်ႇၵပ်းလွင်ႈၽၢႆႇၵၢၼ်တိုၵ်း ၼၼ်ႉၵေႃႈ ၵဵဝ်ႇၵပ်းလွင်ႈ ႁိူဝ်းမိၼ်ၽၢႆႇတိုၵ်းၼႆႉ ၶႃႈႁဝ်းၼႆႉ ၶႃႈႁဝ်းၵေႃႈ လႆႈဢဝ် ထတ်းသၢင်ဝိၶေႃႉတူၺ်း ၵဵဝ်ႇၵပ်းလွင်ႈတီႈပဵၼ် ၵႂၢမ်းဢင်းၵိတ်ႉၵေႃႈယဝ်ႉ ၼၼ်ႉၵေႃႈပဵၼ် ၵႂၢမ်းထႆးၵေႃႈယဝ်ႉ ၶႃႈႁဝ်းၵေႃႈ လႆႈဢဝ်မႃး ထတ်းသၢင်တႅမ်ႈမၢႆ ပဵၼ်ပဵၼ်ၽႃႇသႃႇၵႂၢမ်းတႆး ၵႂၢမ်းလၢတ်ႈ ၽႃႇသႃႇတႆးႁဝ်းၼၼ်ႉသေ ပိုၼ်ၽၢဝ်ႇတေႃႇတႆႇလၢတ်ႈၼႄ လူၺ်ႈလွင်ႈဝႃႈမၼ်းပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ႁိူဝ်းမိၼ်တိုၵ်းၽၢႆႇၼိူဝ်ၵႃႈႁၢဝ်မိူင်းရတ်ႉသျႃး ၼႆႉမၼ်းၵျႃႉလႄႈမၼ်းလူင်ႉလႅၼ်ႇၵႃႈႁိုဝ်ၼႆ ၶႃႈၵေႃႈလႆႈမႃးပိုၼ်ၽၢဝ်ႇပၼ်ပေႃႈမႄႈပီႈၼွင်ႉၶဝ်ၼေႃႈ။ ၵဵဝ်ႇၵပ်းလွင်ႈႁိူဝ်းမိၼ်ၼႆႉၶႃႈၼႃႇ ၶႃႈတေယွၼ်းသိူမ်လၢတ်ႈထႅင်ႈဢိတ်းၼိုင်ႈဝႃႈ ႁိူဝ်းမိၼ်မိူင်းရတ်ႉသျႃးလႄႈ ႁိူဝ်းမိၼ်ၵွင်တပ်ႉဢဵၼ်ႁႅင်းမိူင်းမၢၼ်ႈ တီႈဢၼ်လႆႈၵႂႃႇၸႂ်ႉယူႇ ၼႂ်းမိူင်းမၢၼ်ႈၼၼ်ႉ ၵႂၢမ်းထႆးၶဝ်ႁွင်ႉဝႃႈ ไปประจำการอยู่ที่ฐานทัพอากาศยาน ၵႂၢမ်းထႆးၶႃႈၼႃႇ တီႈမိူင်းမၢၼ်ႈ ၵေႃႈႁွင်ႉမျၢၼ်ႇမႃႇၼၼ်ႉၼႃႇၶႃႈၼေႃႈ။ ၼၼ်ႉၵေႃႈပဵၼ်ႁိူဝ်းမိၼ် လွင်းမႃးပဵၼ်ၼွင်ႉၸၢႆးၶွင်ႁိူဝ်းမိၼ် Su-34 30SM2 ၼႆႉၵူၺ်း။ ၼၼ်ႉၵေႃႈ လႆႈဝႃႈပဵၼ်ႁိူဝ်းမိၼ်တီႈဢၼ် တိုၵ်းၽၢႆႇၼႂ်းၵၢင်ႁၢဝ်ၼႆႉ ၵျႃႉတီႈသုတ်း။ ပေႃးမႃးဝူၼ်ႉတူၺ်း ၼႂ်းငဝ်းလၢႆးၵွင်တပ်ႉဢဵၼ်ႁႅင်းမိူင်းမၢၼ်ႈၼႆႉၶႃႈၼႃႇ ႁိူဝ်းမိၼ်တီႈဢၼ်လႆႈႁပ်ႉၼၼ်ႉၵေႃႈ တီႈဢၼ်တင်းရတ်ႉသျႃးၼႆႉ လႆႈဢၢပ်ႈပၼ်ၼႆႉ တီႈပူၼ်ႉမႃးၼႆႉၶႃႈၼႃႇ ႁိူဝ်းမိၼ်ၼႆႉၵေႃႈ လႆႈပဵၼ်ႁိူဝ်းမိၼ်တီႈဢၼ်မိူင်းရတ်ႉသျႃးပဵၼ်ၵူၼ်းႁဵတ်းၶိုၼ်ႈမႃး လႄႈၵေႃႈသူင်ႇပၼ်လႄႈဢၢပ်ႈပၼ်တင်းမိူင်းမၢၼ်ႈ မၼ်းၵေႃႈၽၢႆႇတၢင်းၵွင်တပ်ႉဢဵၼ်ႁႅင်းမျၢၼ်ႇမႃႇ မိူင်းၽမႃႉ တီႈၶဝ်ဝႃႈၼၼ်ႉၶႃႈၼႃႇ။ ႁိူဝ်းမိၼ်တီႈဢၼ်မိူင်းမၢၼ်ႈမီးယူႇၼႆႉၵေႃႈ လၢႆလမ်း ပေႃးဝႃႈလႆႈၶိုၼ်ႈယိုဝ်းလေႃႇတိုၵ်းၼိူဝ်ၵၢင်ႁၢဝ်ၼႆႉ ฐานทัพ ဢၼ်လဵၵ်ႉလဵၵ်ႉ ဢိတ်းဢွၼ်ႇ ဢမ်ႇယႂ်ႇၼႆႉ ႁိူဝ်းမိၼ်တူဝ်ၼႆႉ တူၺ်းႁၼ်လႆႈမူတ်း လွၵ်ႈပဝ်ႉယိုဝ်းလႆႈမူတ်း။ ฐานทัพ မႃးပဵၼ်ฐานทัพ ယႂ်ႇၵႃႈႁိုဝ်ယဝ်ႉ ပေႃးယူႇၼႂ်းฐานทัพမိူင်းမၢၼ်ႈၼႆႉၶႃႈၼႃႇ ပေႃးဝႃႈၺႃးတူဝ် ႁိူဝ်းမိၼ်တူဝ်ၼႆႉ သွင်ထိုင်သၢမ်လမ်း ပေႃးဝႃႈလႆႈၶိုၼ်ႈၵႂႃႇဢုပ်ႉပိူင်ႇၼႂ်းၵၢင်ႁၢဝ် လေႃႇတိုၵ်းယိုဝ်းပဝ်ႉမၢႆသႂ်ႇၼႆႉ ဢွႆၵမ်းလဵဝ် လပ်ႉၶႃႈ ပဵၼ်ၼႃႈၵွင်ၵမ်းလဵဝ် ဢမ်ႇထူးႁၢင်ႈၶႃႈ။ ၵွပ်ႈၼႆသေလႄႈ ႁိူဝ်းမိၼ်တူဝ်ၼႆႉ ၼိုင်ႈ ၵႃႈၸႂ်ႉၸၢႆႇမၼ်းၵေႃႈသုင် သိုဝ်ႉမႃးၵေႃႈ ဢမ်ႇၸႂ်ႈဝႃႈဢေႇဢေႇ လၢႆႁဵင်လၢႆၽၼ်းတေႃႇလႃႇ ပဵၼ်ႁူဝ်မိုၼ်ႇတေႃႇလႃႇမၼ်းၶႃႈၼႃႇ။ လႆႈဝႃႈမိူင်းတီႈဢၼ်မီးႁိူဝ်းမိၼ် Su-30 ၼႃႇၶႃႈၼႃႇ ႁိူဝ်းမိၼ်တိုၵ်းၽၢႆႇၼိူဝ်ၵၢင်ႁၢဝ်ၼႆႉ ၶွင်မိူင်းရတ်ႉသျႃးၼႆႉ လႆႈမီးမိူင်းမၢၼ်ႈ ၵွင်တပ်ႉဢဵၼ်ႁႅင်းမၢၼ်ႈ လႆႈဢဝ်ၶဝ်ႈၵႂႃႇၸႂ်ႉတိုဝ်းၼၼ်ႉ ပေႃးဝႃႈလႆႈမီးပဵၼ်ပၢင်တိုၵ်း ၵဵဝ်ႇၵပ်းလူၺ်ႈလွင်ႈၽၢႆႇတၢင်းၼိူဝ်ၵၢင်ႁၢဝ်ၼႆႉ ပေႃးၼႂ်းပိုၼ်ႉတီႈၼႂ်းမိူင်းမၢၼ်ႈၼႆႉ ၵွင်တပ်ႉဢဵၼ်ႁႅင်းလၢႆၸၢဝ်းၶိူဝ်းလႂ်ၵေႃႈယဝ်ႉ ၵွင်တပ်ႉလႂ်ၵေႃႈယဝ်ႉ ဢၼ်ၼႆႉၶႃႈႁဝ်းယွၼ်းလၢတ်ႈထိုင်လူၺ်ႈလွင်ႈ ၵွင်တပ်ႉလႂ် ၸိုဝ်ႈဝႃႈပဵၼ်ဢဵၼ်ႁႅင်းလႂ် ၵွင်တပ်ႉလႂ် ပေႃးဝႃႈၺႃးတူဝ်ၼႆႉ ႁေ ၼိုင်ႈထိုင်သၢမ်လမ်းၼႆႉတႄႉ လၢပ်ႈၶႃႈပဵၼ်ၼႃႈၵွင်ၵမ်းလဵဝ် ဢမ်ႇလိူဝ်ၶႃႈ။ ၵွပ်ႈပိူဝ်ႈၼႆသေလႄႈ ပေႃးဝႃႈမၼ်းၸႂ်ႉလႆႈၼႂ်းမိူင်းမၢၼ်ႈၼႆႉ ၼႂ်းမိူင်း ၼႂ်းၼႄႇမိူင်းမၢၼ်ႈ ၵူႈတီႈၵူႈတၢင်း ၼႂ်းဢွင်ႈတီႈ ဢၼ်ၶဝ်ၸိုဝ်ႈဝႃႈ မိူင်းမၢၼ်ႈမီးၵွင်တပ်ႉဢဵၼ်ႁႅင်းယူႇ ၵွင်တပ်ႉဢၼ်ၶဝ်မီးၸႂ်ႉ လုၵ်ႉၶိုၼ်ႈမႃးယိပ်းၵွင်ႈၵၢင်ႇသေ လေႃႇတိုၵ်းၼႃႇ လုၵ်ႉၶိုၼ်ႈမႃးယိပ်းၵွင်ႈၵၢင်ႇသေ တင်ႈဢဵၼ်ႁႅင်းၵွင်ၵမ်လင်းဝႆႉယူႇၼၼ်ႉ ၵွင်တပ်ႉဝႆႉယူႇၼၼ်ႉ ပၵ်းတပ်ႉဝႆႉယူႇၼၼ်ႉ ပေႃးဝႃႈမိူင်းမၢၼ်ႈၼႆႉ မီးပုၼ်ႈၽွၼ်းတီႈၸႂ်ႉႁိူဝ်းမိၼ်တိုၵ်းလႆႈ ၽၢႆႇၼိူဝ်ၵၢင်ႁၢဝ် ၽၢႆႇတၢင်းပၵ်းပိူင်ၼႂ်းၵမ်ႇၽႃႇၼႆႉ ပၼ်တိုၵ်းၼႃႇ ၵွင်တပ်ႉဢဵၼ်ႁႅင်းမိူင်းမၢၼ်ႈၼႆႉ လႆႈဢဝ်ၶိုၼ်ႈမႃးၸႂ်ႉၵမ်းလဵဝ်ဢႃႈ။ ၼိုင်ႈတီႈၼႆႉ ပႃးသွင်လမ်း ฐานทัพဢၼ်ယႂ်ႇတီႈသုတ်း ဢၼ်လွင်းမႃးၶွင်မိူင်းမၢၼ်ႈၼႆႉ ႁဝ်းဝႃႈ ၼမ်ႇပၢတ်ႈသွင်ၶွင်မိူင်းမၢၼ်ႈၼႆႉ ဢဵၼ်ႁႅင်းဢၼ်ယႂ်ႇၼႆႉ ႁဝ်းဝႃႈ ၼိုင်ႈฐานทัพၼႆႉ ႁိူဝ်းမိၼ်သွင်လမ်း၊ သွင် ဢၼ်ၶွင်တပ်ႉထီႉသွင်ၵေႃႈ ႁိူဝ်းမိၼ်သွင်လမ်း၊ ฐานทัพထီႉသၢမ်ၵေႃႈ ႁိူဝ်းမိၼ်သွင်လမ်း၊ တင်းမူတ်းၼႆႉ ၸႂ်ႉတႃႇဢမ်ႇပၼ်ပူၼ်ႉႁူၵ်းလမ်း၊ ၼိုင်ႈလမ်းတႃႇၸွႆႈသႅမ်သိူမ်ၶဝ်ႈမႃး မၢၵ်ႇမိုဝ်းၸိုၼ်းယမ်ႉလၢၵ်ႈၼၢၵ်ႈ တိူမ်းၼမ်ႉမၼ်း ၽၢႆႇတၢင်းၼိူဝ်ၵၢင်ႁၢဝ် တိူမ်းၸိူဝ်းၽိူင်း တီႈၶဝ်ဝႃႈၼၼ်ႉၼႃႇ။ တႃႇႁူၵ်းလမ်းၼႆႉ မႅင်ႇၵၼ် ၼိုင်ႈฐานทัพၼႆႉ သွင်လမ်း သွင်လမ်းၼႃႇ ပေႃးဝႃႈလႆႈယုပ်ႈသႂ်ႇၼႂ်းၵွင်တပ်ႉ တီႈဢၼ်မီးယူႇၼႂ်းမိူင်းမၢၼ်ႈၼႆႉ ဢမ်ႇလိူဝ်ၶႃႈ။ တီႈပဵၼ်ပၢင်တိုၵ်းၵၼ်ယူႇ သိုၵ်းႁဝ်းလႆႈတိုၵ်းလႆႈယိုဝ်းၵၼ်ယူႇ ၸႂ်ႉ M16 ဢႃႈ ၸႂ်ႉဢႅၵ်ႉၵႃႉဢႃႈ ၸႂ်ႉမၢၵ်ႇပီႈၵူၺ်ႈႁႃႉ ၸႂ်ႉဢၼ်မၢၵ်ႇလူင် ဢၼ်ယိုဝ်းလိၼ်လႅၼ်လိၼ်တေႃႇလႅၼ်လိၼ် ၼၼ်ႉၵေႃႈ လွႆတေႃႇလွႆ တိုၵ်းၵၼ်ႁႃႉ ဢၼ်ၼၼ်ႉၼႃႇ ပဵၼ်ၼမ်ႉၸိမ်ႉဢိတ်းဢွၼ်ႇဝႆႉၶႃႈ။ ပေႃးဝႃႈ တိုၵ်းၵၼ် ၽၢႆႇၼိူဝ်ၵၢင်ႁၢဝ် ၸႂ်ႉလၢၵ်ႈၼၢၵ်ႈၵွင်ႈၵၢင်ႇ ၸႂ်ႉၶိူင်ႈမိၼ်တိုၵ်း ဢုပ်ႉပိူင်ႇလႆႈၼိူဝ်ၵၢင်ႁၢဝ်လႄႈ ၽၢႆႇတိုၵ်းတင်းမၢၵ်ႇလူင် ယိုဝ်းယွပ်ႈသႂ်ႇၵၼ်ၼႆႉ ၸိူင်ႉႁိုဝ်ၵေႃႈ ဢမ်ႇပေႉလႆႈ ႁိူဝ်းမိၼ် ၽၢႆႇတိုၵ်းၼိူဝ်ၵၢင်ႁၢဝ် ႁွင်ႉဝႃႈ Su-30 ႁိုဝ်ဝႃႈ Su-35 တီႈဢၼ်မိူင်းမၢၼ်ႈမီးယူႇၼၼ်ႉ ႁိူဝ်းမိၼ်တိုၵ်းၽၢႆႇၼိူဝ်ၵၢင်ႁၢဝ် ပဵၼ်ႁိူဝ်းမိၼ်တီႈဢၼ်မိူင်းရတ်ႉသျႃးလႆႈဢၢပ်ႈပၼ်တီႈၼႂ်းမိူင်းမၢၼ်ႈ မိူင်းမၢၼ်ႈဢဝ်လႆႈၵႂႃႇပၵ်းဝႆႉလႄႈ ၸႂ်ႉတိုဝ်းယူႇၼႂ်းၵွင်တပ်ႉဢဵၼ်ႁႅင်းမိူင်းမၢၼ်ႈ တီႈဢၼ်ယႂ်ႇတီႈသုတ်းၼႂ်းမိူင်းမၢၼ်ႈ။ လၢတ်ႈလူၺ်ႈလွင်ႈႁိူဝ်းမိၼ်မိူင်းရတ်ႉသျႃး ၸပ်းၶဝ်ႈမႃးတီႈႁိူဝ်းမိၼ်ၼႂ်းမိူင်းမၢၼ်ႈ ၵွပ်ႈပိူဝ်ႈၼႆသေလႄႈ သွင်ဢၼ်ၼႆႉ မၼ်းပဵၼ်ပီႈၼွင်ႉၵၼ်။ ႁိူဝ်းမိၼ်ၼႆႉ တီႈဢၼ်မိူင်းရတ်ႉသျႃးမီးယူႇၼႆႉ ပဵၼ်ပီႈ၊ ႁိူဝ်းမိၼ်ၼႆႉ ဢၼ်ယွႆႈ ႁူဝ်ယွႆႈမႃးထႅင်ႈမႃး ယူႇတီႈၼႂ်းမိူင်းမၢၼ်ႈၼႆႉ ပဵၼ်ၼွင်ႉ။ ၵွပ်ႈပိူဝ်ႈၼႆသေလႄႈ ႁိူဝ်းမိၼ်သွင်မဵဝ်းၼႆႉ သွင်ပီႈၼွင်ႉၼႆႉ ၵႂၢမ်းဝႆးလႄႈ ဢၼ်တိုၵ်းလႄႈ ဢၼ်လူင်ႉလႅၼ်ႇ ဢၼ်ဝႆးတီႈသုတ်းၼႆႉ မၼ်းၵေႃႈဢမ်ႇတႅၵ်ႇတၢင်ႇဢီႈသင်ၵၼ်။ လႆႈဝႃႈပဵၼ် ၼူၵ်ႉလိၵ်ႇမိၼ်သၢႆၽႃႉလႅပ်ႈ ၼိူဝ်ၵၢင်ႁၢဝ်။ ပေႃးဝႃႈလႆႈၶိုၼ်ႈၵႂႃႇတၢင်းၼိူဝ်ၵၢင်ႁၢဝ်ၼႆႉ သၼ်ယႃးတီႈႁဝ်းၸႂ်ႉၵူႈမဵဝ်းၼႆႉ ဢမ်ႇဝႃႈပဵၼ်ဝၢႆႇၾၢႆႇ ဢမ်ႇဝႃႈပဵၼ်ဢိၼ်ႇထိူဝ်ႇၼႅတ်ႉ ဢမ်ႇဝႃႈပဵၼ်သၼ်ယႃးၵူႈတီႈၵူႈတၢင်း ဢၼ်ႁဝ်းတူၺ်းယူႇ လၢတ်ႈတေႃႇၵၼ်ယူႇၼႂ်းယၢမ်းၽွင်းမိူဝ်ႈလဵဝ်ၼႆႉ တီႈမၼ်းၵဵဝ်ႇၵပ်းလူၺ်ႈလွင်ႈသူဝ်ႇသျႄႇမီႇတီႇယႃႇၼၼ်ႉၼႃႇ ႁိူဝ်းမိၼ်ၼႆႉ မၼ်းလႆႈၸႂ်ႉသၼ်ယႃးရေႇတႃႇ ပႆၸပ်းယူႇတီႈတၢဝ်းထဵမ်တၢင်းၼိူဝ်ၵၢင်ႁၢဝ်။ မိူင်းထႆးမီးတၢဝ်းထဵမ် ဢၢပ်ႈတေမီးၼိုင်ႈလုၵ်ႈ၊ မိူင်းမၢၼ်ႈ ဢၢပ်ႈတေမီးတၢဝ်းထဵမ် ဢၢပ်ႈတေမီးသွင်လုၵ်ႈ။ ၵွပ်ႈပိူဝ်ႈၼႆသေလႄႈ ပေႃးဝႃႈၼႂ်းမိူင်းတႆးပွတ်းပိုၼ်ႉ တီႈဢၼ်ၵွင်တပ်ႉဢဵၼ်ႁႅင်း ၵူႈတီႈၵူႈတၢင်း ၼႂ်းဢွင်ႈ ထုၵ်ႉၵူႈတီႈဢွင်ႈတီႈ ၼႂ်းၼႄႇမိူင်းတႆးပွတ်းပိုၼ်ႉၼၼ်ႉ ပေႃးဝႃႈလႆႈမီးၵၢၼ်မိူင်းသုၵ်ႉယုင်ႈၵဝ်းၵၼ် လႆႈတိုၵ်းၵၼ် ဢမ်ႇၼၼ်ၵေႃႈ သၼ်ယႃးဢမ်ႇမီး။ သၼ်ယႃးဢမ်ႇမီးၼၼ်ႉ ၸိူင်ႉႁိုဝ်လႃႇၼႆ ၼိုင်ႈ မၢၼ်ႈၶဝ်ပဵၼ်ၵူၼ်းတီႈၵုမ်းၵမ်ယူႇ သၼ်ယႃးၶႃႈၼႃႇ သၼ်ယႃးဢိၼ်ႇထိူဝ်ႇၼႅတ်ႉၼႆႉၶႃႈၼႃႇ မၢၼ်ႈၶဝ်ပဵၼ်ၵုမ်းၵမ်ယူႇ။ ပေႃးၶဝ်ၶႂ်ႈပွႆႇ ၶဝ်ၵေႃႈပွႆႇလႆႈ၊ ပေႃးၶဝ်ၶႂ်ႈပွႆႇ ၵေႃႈၶဝ်ပွႆႇလႆႈ။ ၵွပ်ႈပိူဝ်ႈၼႆသေလႄႈ ပေႃးၶဝ်ၶႂ်ႈႁူႉဝႃႈ ၵွင်တပ်ႉလႂ် ဢဵၼ်ႁႅင်းလႂ် လၢတ်ႈလွင်ႈဢီႈသင် တဵမ်ၵၢၼ်ဢီႈသင်ၼၼ်ႉ ၶဝ်ၸႂ်ႉတူဝ်သၼ်ယႃးၼႆႉ တၵ်ႉထွမ်ႇ ပိူၼ်ႈႁွင်ႉတၵ်ႉၾင်း။ တၵ်ႉၾင်းၼၼ်ႉ မၼ်းမီးတူဝ်သၼ်ယႃးၼႆႉ မၼ်းထွမ်ႇလႆႈ။ ၵွပ်ႈၼႆသေလႄႈ သၼ်ယႃးရေႇတႃႇၼႆႉ ႁိူဝ်းမိၼ်ၼႂ်းၼိုင်ႈလမ်းၼႆႉ မၼ်းတေမီး တီႈဢၼ်မိူင်းရတ်ႉသျႃးၼႆႉ လႆႈၸႂ်ႉပေႃႇရိသတ်း ႁိုဝ်ဝႃႈ ၶွမ်ႇပၼီႇ လႆႈတိတ်းတင်ႈတူဝ်သၼ်ယႃးၶဝ်ႈၵႂႃႇထႅင်ႈ တူဝ်ရေႇတႃႇၶဝ်ႈၵႂႃႇၼႂ်းႁိူဝ်းမိၼ်ၼႆႉ ၵွပ်ႈဝႃႈ ၼိုင်ႈ မၼ်းတေပႆၽူင်းၵပ်း မၼ်းတေပႆသိူမ်ႈတေႃႇၵပ်းတင်း တၢဝ်းထဵမ်ၼိူဝ်ၵၢင်ႁၢဝ်ၼႆႉၶႃႈၼႃႇ ၸၢၼ်းတၢဝ်းထဵမ်ၼႃႇၶႃႈ။ ၸၢၼ်းတၢဝ်းထဵမ်ၼႆႉ မၢႆၵႂၢမ်းဝႃႈ ဢမ်ႇၸႂ်ႈၸၢၼ်း ဢမ်ႇၸႂ်ႈဢၼ်ပဵၼ် ဢမ်ႇၸႂ်ႈၸၢၼ်း မၼ်းၸိုင်ဝႃႈ ဢၼ်ၵၢင်ၼႆႉ ပေႃးတေတူၺ်းဝီႇတီႇဢူဝ်ႇ တူၺ်းသင်ၼႆႉ ဢၼ်ၼၼ်ႉဢမ်ႇၸႂ်ႈ။ တၢဝ်းထဵမ်ၼႆႉ မၼ်းသွင်ႇၶိုၼ်ႈၵႂႃႇတီႈၼိူဝ်ၵၢင်ႁၢဝ် ၼိူဝ်လူၵ်ႈၼႆႉ ၼိူဝ်ၵမ်ႇၽႃႇၼႆႉ မၼ်းတေမီးတၢဝ်းထဵမ်ၶႃႈလူး။ ၽၢႆႇတၢင်းၵူႈမိူင်းမိူင်းၼႆႉ တေမီးတၢဝ်းထဵမ် ၽႂ်တၢဝ်းထဵမ်မၼ်း ၶိုၼ်ႈၵႂႃႇပၵ်းဝႆႉယူႇၼိူဝ်ၵၢင်ႁၢဝ်ၼႆႉၶႃႈၼႃႇ။ ပေႃးႁဝ်းတူၺ်းၼႆႉ ပဵၼ်တွင်ႉၾႃႉၶႃႈၼေႃႈ။ ပေႃးၶိုၼ်ႈၵႂႃႇ ၶိုၼ်ႈၵႂႃႇ ပေႃးမၼ်းၵႂႃႇသုတ်းပူၼ်ႉၵႂႃႇတၢင်းၼိူဝ်ၼႃႇ ပိူၼ်ႈႁွင်ႉဝႃႈ ဢွၵ်ႇၵႂႃႇၼွၵ်ႈၵမ်ႇၽႃႇ မီးတၢဝ်းထဵမ်တိတ်းတင်ႈပၵ်းတင်ႈဝႆႉယူႇ။ မိူင်းမၢၼ်ႈမီး မိူင်းထႆးမီး တႄႉမၼ်းပဵၼ် ဢၼ်ၶဝ်ဢမ်ႇမႃးပိုၼ်ၽၢဝ်ႇလႄႈ ဢမ်ႇပျႃးပၼ်လႆႈ။ မၼ်းပဵၼ်လူၺ်ႈလွင်ႈ ပိူၼ်ႈဝႃႈႁွင်ႉဝႃႈ ၵၢၼ်ပိၵ်ႉလႄႈၶႂၢမ်းလပ်ႉ ၵႂၢမ်းထႆးႁွင်ႉဝႃႈ ၶႂၢမ်းလပ်ႉၶွင်မိူင်းၼၼ်ႉ ပိူင် ဢမ်ႇပျႃးၼႄ ဢမ်ႇပွင်ႇလႅင်းထိုင်ၵၼ်လႆႈ။ ၵဵဝ်ႇၵပ်းလူၺ်ႈလွင်ႈသၼ်ယႃးတၢဝ်းထဵမ် ႁိုဝ်ဝႃႈ ရေႇတႃႇ တီႈဢၼ်ႁိူဝ်းမိၼ်ၽၢႆႇတိုၵ်းၼိူဝ်ၵၢင်ႁၢဝ်ၼႆႉ လႆႈၸႂ်ႉႁိူဝ်း လႆႈၸႂ်ႉသၼ်ယႃးၼၼ်ႉယူႇ။ ၵွပ်ႈပိူဝ်ႈၼႆသေလႄႈ ပေႃးဝႃႈႁိူဝ်းမိၼ်ၼႆႉ ၶိုၼ်ႈၵႂႃႇတိုၵ်းၽၢႆႇတၢင်းၼိူဝ်ၵၢင်ႁၢဝ် ႁဵတ်းသင်လႄႈ လႆႈႁၼ်ၽူႈၶဵမ်ၶဝ်ႈမႃး တႃႇၶၢဝ်းတၢင်း တၢင်းၵႆမၼ်း 3000 လၵ်းမၢႆးထလေး 5000 မၢႆးလၵ်းထလေး ၸိူဝ်းၼႆႉ ႁူဝ်ပၢၵ်ႇလၵ်းမၼ်းၶႃႈၼႃႇ မၢႆးထလေး။ ႁဵတ်းသင်လႄႈ ႁိူဝ်းမိၼ်ၼႆႉ ပေႃးလႆႈၶိုၼ်ႈၵႂႃႇဢုပ်ႉပိူင်ႇတိုၵ်းၽၢႆႇၼိူဝ်ၵၢင်ႁၢဝ်လႄႈ မၼ်းလႆႈႁၼ်မူတ်း ဝႃႈမၢၵ်ႇမႃးတၢင်းလႂ်ၼႆႉ တေယိုဝ်းလႆႈသွႆလႆႈမူတ်းၼႃႇ ၵွပ်ႈပိူဝ်ႈၸႂ်ႉသၼ်ယႃးရေႇတႃႇတူဝ်ၼႆႉၼႃႇ။ ၵူၼ်းၵၢပ်ႈပၢၼ်မႂ်ႇယုၵ်ႉမႂ်ႇၼႃႇ ၵူၼ်းတီႈဢၼ်လႆႈမီးၵၢၼ်ႁဵၼ်း လဵပ်ႈႁဵၼ်းၽၢႆႇၵၢၼ်မိူင်း လဵပ်ႈႁဵၼ်းၽၢႆႇၼွၵ်ႈၵမ်ႇၽႃႇ လဵပ်ႈႁဵၼ်းၽၢႆႇၵၢၼ်ၵၢပ်ႈပၢၼ်မႂ်ႇၼႆႉ တေႁူႉဝႃႈ မၼ်းပွင်ႇဝႃႈဢီႈသင်။ ၼိုင်ႈ ขีปนาวุธ ပွင်ႇဝႃႈသင်၊ သွင် ႁိူဝ်းမိၼ်တိုၵ်းၽၢႆႇၼိူဝ်ၵၢင်ႁၢဝ်ၼႆႉ မၼ်းမီးၶႂၢမ်းမၢႆၸိူင်ႉႁိုဝ်။ သၼ်ယႃးရေႇတႃႇလႄႈ ၸၢၼ်းတၢဝ်းထဵမ်ၼၼ်ႉ မၼ်းပွင်ႇဝႃႈၸိူင်ႉႁိုဝ် တေလႆႈႁူႉၼႃႇ။ ၵွပ်ႈပိူဝ်ႈၼႆသေလႄႈ ၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇ ၵူႈတွၼ်ႈၵူႈလွင်ႈၼႆႉ မီးငဝ်းလၢႆးၸိူင်ႉႁိုဝ် ၵဵဝ်ႇၵပ်းလူၺ်ႈလွင်ႈ တီႈပဵၼ်ပၢင်တိုၵ်းၵၼ် တီႈဢၼ်ၸႂ်ႉ ၵူလယုတ်ႉ ႁိုဝ်ဝႃႈ ၵၢပ်ႈပၢၼ်မႂ်ႇ ၵဵဝ်ႇၵပ်းလူၺ်ႈလွင်ႈ သူဝ်ႇသျႄႇမီႇတီႇယႃႇ ၸၢၼ်းတၢဝ်းထဵမ် သၼ်ယႃးရေႇတႃႇ ႁိူဝ်းမိၼ်တိုၵ်း ၽၢႆႇၼိူဝ်ၵၢင်ႁၢဝ် ၵူႈမဵဝ်းမဵဝ်းၼႃႇ မၼ်းပွင်ႇဝႃႈၸိူင်ႉႁိုဝ် မၼ်းၵႄႈလႆႈလူင်ႉလႅၼ်ႇ ပေႃးတၢၼ်ႇႁိုဝ်ၼႆ ၶႃႈၵေႃႈလႆႈမႃးတေႃႉတႆႇ ၶႂ်ႈလၢတ်ႈၼႄ ပိုၼ်ၽၢဝ်ႇပၼ် ပေႃႈမႄႈပီႈၼွင်ႉၶဝ် ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ပေႃးတေလႆႈႁူႉဝႃႈ ၵဵဝ်ႇၵပ်းလူၺ်ႈလွင်ႈ ႁိူဝ်းမိၼ်တိုၵ်း ၽၢႆႇၼိူဝ်ၵၢင်ႁၢဝ်ၼႆႉ မၼ်းၵႄႈတွၼ်ႈတႃႇႁိုဝ်။ မိူင်းထႆးၵေႃႈမီး F-16 တီႈလႆႈမီးပၢင်တိုၵ်းၵၼ် တင်းၵမ်ႇပူးၶျႃးလႄႈ တင်းမိူင်းထႆးၼႆႉၶႃႈ ၵွင်တပ်ႉဢဵၼ်ႁႅင်းထႆးၼႆႉ မိူဝ်ႈဢၼ်တၢင်းပူၼ်ႉမႃးၼႆႉ လႆႈပဵၼ်ပၢင်တိုၵ်းသုၵ်ႉယုင်ႈၵၼ်ၼႆႉ ၽင်ႇလႅၼ်လိၼ်ထႆးလႄႈ ၵမ်ႇပူးၶျႃး ၸပ်းၵၼ်ၼႆႉ တိုၵ်းၵၼ်ၵႂႃႇတိုၵ်းၵၼ်မႃး တိုၵ်းတၢင်ႇမဵဝ်းဢမ်ႇလႆႈ။ ပေႃးဝႃႈထႆးၶဝ်လႆႈၸႂ်ႉ F-16 ၼႆႉ ၶိုၼ်ႈၵႂႃႇလေႃႇတိုၵ်းၼႆႉ ယိုဝ်းပဝ်ႉမၢႆၼႆႉ ပူင်ႉပူင်ႉၼႆႉ လႆႈၵူႈတီႈ လၢပ်ႈၶၢပ်ႈပဵၼ်ၼႃႈၵွင်ၵမ်းလဵဝ်ဢႃႈ။ ပေႃးဝႃႈပဝ်ႉမၢႆမၼ်းယိုဝ်းမႅၼ်ႈၼႃႇ ႁိူဝ်းမိၼ်တိုၵ်းၽၢႆႇၼိူဝ်ၵၢင်ႁၢဝ်ၼႃႇ F-16 F-35 ၼႃႇ ယဝ်ႉၵေႃႈ F-22 Raptor Su-30 Su-34 Su-57 Su-30 SM-2 လူၺ်ႈလွင်ႈႁိူဝ်းမိၼ်တိုၵ်းၽၢႆႇၼိူဝ်ၵၢင်ႁၢဝ်ၼႆႉ လႆႈဝႃႈပဵၼ် ဢၼ်တီႈၵူႈမိူင်းလႄႈ ၼႂ်းၵမ်ႇၽႃႇၼႆႉ ၶႂ်ႈမီးၵၼ်။ ၵွပ်ႈၼႆသေလႄႈ ဢမ်ႇႁူႉဝႃႈ ၼႂ်းၶၢဝ်းတၢင်းပႃႈၼႃႈၼၼ်ႉ ပေႃးဝႃႈမီးၽူႈၶဵၼ်ပိူၼ်ႈမႃးလေႃႇတိုၵ်းၽၢႆႇၼိူဝ်ၵၢင်ႁၢဝ်ၼႆႉ ပေႃးဢမ်ႇမီးႁိူဝ်းမိၼ်ၽၢႆႇတိုၵ်းလႄႈ ဢၼ်ၶိုၼ်ႈၵႂႃႇၶပ်ႉလႆႈ ပိူၼ်ႈႁွင်ႉၶပ်ႉလႆႈ ႁိုဝ် သၵတ်းယိုဝ်းပႅတ်ႈၼၼ်ႉ ပေႃးဢမ်ႇမီးၸၢၼ်းၼႆႉ ဢမ်ႇလႆႈ။ မိူင်းၼိုင်ႈလႄႈမိူင်းၼိုင်ႈၼႆႉ ပေႃးဝႃႈမီးႁိူဝ်းမိၼ်တိုၵ်းၽၢႆႇၼိူဝ်ၵၢင်ႁၢဝ် ဢၼ်လူင်ႉလႅၼ်ႇၼႆႉ ၶႂ်ႈဝႃႈ ၶိုၼ်ႈယႂ်ႇ ၶိုၼ်ႈယႂ်ႇၸိူင်ႉႁိုဝ်လႃႇၼႆ ၼိုင်ႈ ၽၢႆႇၼႂ်းၵွင်တပ်ႉဢဵၼ်ႁႅင်းၼၼ်ႉ မီးလၢၵ်ႈၼၢၵ်ႈ ႁိူဝ်းမိၼ်ၽၢႆႇတိုၵ်းၼိူဝ်ၵၢင်ႁၢဝ် တဵမ်ၽွမ်ႉဝႆႉ လႆႈဝႃႈပဵၼ်မိူင်းတီႈဢမ်ႇယွမ်းၽႂ်။ ႁဝ်းဝႃႈ ယုၵ်ႉပုင်ႇတႅၵ်ႈမၼ်း မိူင်းမၢၼ်ႈ ၵွင်တပ်ႉဢဵၼ်ႁႅင်းမၢၼ်ႈၼႆႉ မီးႁိူဝ်းမိၼ်တိုၵ်းၽၢႆႇၼိူဝ်ၵၢင်ႁၢဝ်ၼႆႉ လၢႆလၢႆလမ်း Su-30 ၶႃႈၵေႃႈယၢမ်ႈမႃးလၢတ်ႈတေႃႉတႆႇပိုၼ်ၽၢဝ်ႇၼႆဝႃႈ လၢတ်ႈလူၺ်ႈလွင်ႈႁိူဝ်းမိၼ် Su-30 ၶွင်မိူင်းမၢၼ်ႈၼႆႉဝႃႈ မၼ်းတိုၵ်းၽၢႆႇၼိူဝ်ၵၢင်ႁၢဝ်ၼႆႉ လူင်ႉလႅၼ်ႇပေႃးတၢၼ်ႇႁိုဝ်ၼႆ ၶႃႈၵေႃႈလႆႈမႃးလၢတ်ႈၼႄပဵၼ်ၶလိပ်ႉဝီႇတီႇဢူဝ်ႇ ဢပ်ႉလူင်းၵႂႃႇၶႃႈၼေႃႈ။ ဢၼ်ၼႆႉမႃးလၢတ်ႈလူၺ်ႈလွင်ႈႁိူဝ်းမိၼ်ရတ်ႉသျႃး ၼိုင်ႈ ႁိူဝ်းမိၼ်ရတ်ႉသျႃးပဵၼ်ပီႈ၊ သွင် ႁိူဝ်းမိၼ်မိူင်းမၢၼ်ႈ တီႈဢဝ်လႆႈၵႂႃႇၸႂ်ႉယူႇၼႂ်းၵွင်တပ်ႉဢဵၼ်ႁႅင်းၼၼ်ႉ ပဵၼ်ၼွင်ႉ။ သွင်ပီႈၼွင်ႉၼႆႉ လႆႈဝႃႈ လူင်ႉလႅၼ်ႇၽၢႆႇတိုၵ်းၼိူဝ်ၵၢင်ႁၢဝ်။ ၵွပ်ႈၼႆသေလႄႈ ၵဵဝ်ႇၵပ်းလူၺ်ႈလွင်ႈႁိူဝ်းမိၼ်ၽၢႆႇတိုၵ်းၼိူဝ်ၵၢင်ႁၢဝ် ၶႃႈၵေႃႈလႆႈမႃးလၢတ်ႈၼႄတေႃႉတႆႇပိုၼ်ၽၢဝ်ႇ ပွင်ႇလႅင်းၸႅင်ႈထိုင် လၢတ်ႈပဵၼ်ၽႃႇသႃႇၵႂၢမ်းတႆးႁဝ်း ၼင်ႇႁိုဝ်ပေႃႈမႄႈၼွင်ႉၵူၼ်းမိူင်းတႆးပွတ်းပိုၼ်ႉ ၵူႈၸၢဝ်းၶိူဝ်း ဢမ်ႇၼၼ်ၵေႃႈ ပီႈၼွင်ႉၽူႈထွမ်ႇၶၢဝ်ႇ သူၼ်ၸႂ်ပႃးဝႃႇသၼႃႇ ထွမ်ႇၶၢဝ်ႇထွမ်ႇငၢဝ်း ၶိုၵ်ႉတွၼ်းယၢမ်းတၼ်းၼၼ်ႉ ၶႃႈၵေႃႈ လႆႈမႃးပိုၼ်ၽၢဝ်ႇၼႄ လၢတ်ႈၼႄလူၺ်ႈလွင်ႈႁိူဝ်းမိၼ်ၼႆၶႃႈၼေႃႈ။ ၼႂ်းယၢမ်းမိူဝ်ႈၼႆႉၵေႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မီးၵဵဝ်ႇၵပ်းလူၺ်ႈလွင်ႈႁိူဝ်းမိၼ်မိူင်းရတ်ႉသျႃးၼႆၶႃႈၼေႃႈ လႆႈလၢတ်ႈလူၺ်ႈလွင်ႈမႃးထိုင်တီႈႁိူဝ်းမိၼ်မိူင်းမၢၼ်ႈထႅင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈမၼ်းပဵၼ် ၸုမ်းၸႃႉမဵဝ်းလဵဝ်ၵၼ် ႁိူဝ်းမိၼ်ၼႆႉၼႆၶႃႈၼေႃႈ Su-34 Su-30 SM-2 Su-35 Su-57 လႄႈၵေႃႈ မိူင်းမၢၼ်ႈၵေႃႈၸႂ်ႉ Su-30 ၼႆၶႃႈၼေႃႈ။ ပဵၼ်ႁိူဝ်းမိၼ်တီႈမဵဝ်းလဵဝ်ၵၼ်ၼၼ်ႉၼႆၶႃႈၼေႃႈ။ လႆႈဝႃႈပဵၼ်ႁိူဝ်းမိၼ်ၽၢႆႇတိုၵ်းၼိူဝ်ၵၢင်ႁၢဝ် လူင်ႉလႅၼ်ႇတီႈသုတ်း တွၼ်ႈတႃႇမိူင်းၼိုင်ႈလႄႈမိူင်းၼိုင်ႈၼၼ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ ပေႃႈမႄႈပီႈၼွင်ႉၶဝ် ၽူႈတီႈသူၼ်ၸႂ်ထွမ်ႇၶၢဝ်ႇပႃးဝႃႇသၼႃႇ တီႈဢၼ်ၶႂ်ႈႁူႉၵဵဝ်ႇၵပ်းလူၺ်ႈလွင်ႈၶၢဝ်ႇသၢၼ်ဝၢၼ်ႈမိူင်း ၽၢႆႇၵၢၼ်တိုၵ်းၼိူဝ်ၵၢင်ႁၢဝ် ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၼွၵ်ႈမိူင်းၼၼ်ႉၼႆၵေႃႈ ၶဝ်ႈမႃးတိတ်းတၢမ်းပၼ်ၶႃႈႁဝ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၼွၵ်ႈမိူင်း ဢမ်ႇၼၼ်ၵေႃႈ ယႃႇလိုမ်းၶဝ်ႈၵႂႃႇတိတ်းတၢမ်း ၵူတ်းႁိင်ႇ ၵူတ်းလၢႆႉ ၵူတ်းသျႄးပၼ်ၼႆၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉၵေႃႈ ၶႃႈယိၼ်းၸူမ်းၶွပ်ႈၸႂ် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ယွၼ်းႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်တူဝ်ၸႂ်သွင်ပိူင် ၵတ်းယဵၼ်သိူဝ်းသႃႇ ႁႂ်ႈယူႇလီမီးငိုၼ်းၶမ်း ႁႂ်ႈယူႇလီ မီးဢဵၼ်မီးႁႅင်း တီႈၶဝ်ဝႃႈၼၼ်ႉၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ FC ၶွင်ၶႃႈႁဝ်း ၵူႈၸဝ်ႈၵူႈတူၼ်ၵူႈပႃးၶႃႈၼေႃႈ။ မႂ်ႇသုင်ၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မီးၵဵဝ်ႇၵပ်းလူၺ်ႈလွင်ႈ ႁိူဝ်းမိၼ်မိူင်းရတ်ႉသျႃး တီႈဢၼ်ႁဵတ်းၶိုၼ်ႈမႃးမႂ်ႇထႅင်ႈ ၸႂ်ႉသိူမ် ရေႇတႃႇၸႂ်ႉသိူမ် တူဝ်ၸပ်းသၼ်ယႃး ၶဝ်ႈၵႂႃႇထႅင်ႈၼႆ မီးဝႃႈၼင်ႇၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈႁိူဝ်းမိၼ်ၶႃႈၼႃႈ။ ဝႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ်ၶႃႈ။ ၵေႃႈပဵၼ်ၸွင်ႈၵပ်းသိုပ်ႇပႃးၶႃႈၼေႃႈ။ မႂ်ႇသုင်ၶႃႈ။